ၶႃႈ မိူဝ်ႈၼႆႉၵေႃႈ တေပဵၼ် ၵၢင်ဝၼ်း ဝၼ်းတႆး 12 မူင်းၶႃႈၼေႃႈ။ လႅတ်ႇၵေႃႈ ဢမ်ႇႁႆႈၼႃႇ ယွၼ်ႉပိူဝ်ႈ ၼမ်ႉၼႆႉ မၼ်းလိူတ်ႇႁႅင်းၼႃႇၶႃႈၼေႃႈ မၼ်းၸၢင်ႈဢၢပ်ႇ။ ဢေႃႈ ၶႃႈၶိုၼ်ႈမႃးတူၺ်း ဢေႃႈ ၼႆႉၵေႃႈ တေပဵၼ်ပုင်းၼမ်ႉၶႃႈၼေႃႈ ပုင်းၼမ်ႉၵတ်းၼႆႉ တၢင်းလင်ၼႆႉ ပဵၼ်ၼမ်ႉလိူတ်ႇၶႃႈၼေႃႈ။ မၼ်းတေလုၵ်ႉတၢင်းတႂ်ႈၼႆႉၶႃႈၼေႃႈ။ ၼႆႉၵေႃႈ တေပဵၼ်ပုင်းၼမ်ႉ ဢၼ်လႆႈလုၵ်ႉတီႈၼႂ်းဝေႃႇမၼ်းသေ မႃးသႂ်ႇၼႆႉၶႃႈၼေႃႈ။ ယဝ်ႉၵေႃႈ မၼ်းတေဢဝ်ၶိုၼ်ႈမႃးတီႈၼႂ်းၼႆႉၶႃႈ။ ၶိုၼ်ႈမႃးတီႈၼႂ်းၼႆႉ ယဝ်ႉၵေႃႈ မၼ်းတေထႅမ်ယူႇၼႂ်းပုင်းၼမ်ႉမႆႈၼႆႉၶႃႈၼေႃႈ။ ပေႃးဝႃႈမၼ်းယွမ်းၵေႃႈ မၼ်းတေထႅမ်ၵူၺ်းမၼ်းၶႃႈ။ ပေႃးဝႃႈမၼ်းသဵင်ႈၵေႃႈ ပေႃးဝႃႈမၼ်းတဵမ်မႃးၵေႃႈ မၼ်းတေၵိုတ်းၵူၺ်းမၼ်းၶႃႈၼေႃႈ။ ပေႃးဝႃႈမၼ်းတေသဵင်ႈၵေႃႈ မၼ်းတေထႅမ်ၵူၺ်းမၼ်းၶႃႈၼေႃႈ။ ႁဵတ်းပဵၼ်ဢေႃႇတူဝ်ႇၶႃႈ။ ယဝ်ႉၵေႃႈ မၼ်းတေၶိုၼ်ႈမႃး ယဝ်ႉၵေႃႈ ပေႃးၼမ်ႉၼႂ်းဢၼ်မႆႈၼႆႉ မၼ်းသဵင်ႈ မၼ်းတေၶဝ်ႈတီႈၼႂ်းဢၼ်မႆႈၼႆႉၼေႃႈ။ ယဝ်ႉၵေႃႈ ဢၼ်မႆႈၼႆႉ မၼ်းႁိုဝ်မႆႈၼႆႉ ႁဝ်းဢမ်ႇၸႂ်ႉၸၢၵ်ႈၶႃႈၼေႃႈ။ မိူၼ်တင်းၸႂ်ႉၸၢၵ်ႈမၼ်းမႆႈၼႆႉၵေႃႈ ႁဝ်းဢမ်ႇၸႂ်ႉၸၢၵ်ႈဢေႃႈၶႃႈ။ မၼ်းသၢၵ်ႈသႃႇၾႆးၶႃႈၼေႃႈ။ ဢေႃႈ ၸႂ်ႉၸိူင်ႉၼႆၶႃႈ။ ၼႆႉၵေႃႈ တေပဵၼ်ၼမ်ႉတၢၵ်ႇလႅတ်ႇၼႆၶႃႈၼေႃႈ။ ၼႆႉၶႃႈ ဝႆႉၼိူဝ်သၼ်လဵၵ်းၼႆၶႃႈၼေႃႈ၊ သၼ်မုင်းႁိူၼ်းၼႆၶႃႈၼေႃႈ။ ဢဝ်ၵေႃႈ တေမီးသွင်ၽၢႆႇၶႃႈၼေႃႈ။ ဢေႃႈ ၼႆႉၶႃႈ ၼမ်ႉမၼ်းလိူတ်ႇၼေႃႈ ဢမ်ႇဢၢပ်ႇၶႃႈၼေႃႈ၊ မၼ်းဢမ်ႇဢၢပ်ႇတႄႉ မၼ်းဢုၼ်ႇတုတ်းတုတ်းၶႃႈၼႃႇ၊ မၼ်းလိူတ်ႇႁႅင်းၼႃႇ သမ်ႉ မၼ်းလိူတ်ႇႁႅင်းၼႃႇၵေႃႈ တူမ်ႈၶဝ်ႈသွႆး သမ်ႉပေႃးၶႂ်ႈလႆႈၶႃႈၼေႃႈ၊ မႃးၵႂႃႇတူၺ်းၶႃႈၼေႃႈ၊ မၼ်းလိူတ်ႇၵႃႈႁိုဝ် ၼႆႉၼႆႉ သမ်ႉပေႃးဢၢႆဢွၵ်ႇလူး၊ ဢၢႆသမ်ႉဢွၵ်ႇၵိုတ်းၵိုတ်းၶႃႈၼေႃႈ၊ သမ်ႉပေႃးမီးဢၢႆမၼ်းၼႃႇၼေႃႈ။ ၶႃႈ ဢေႃႈ ႁၼ်ၵေႃႈ ဢမ်ႇႁူႉဢၢႆမၼ်းၶႃႈၼႆႉ။ တူဝ်တႄႉႁၼ်ၶႃႈၼေႃႈ၊ ဢမ်ႇပေႃးႁၼ်လီ။ ဢေႃႈ ၸမ်ၸမ်လူးၶႃႈ။ ဢၢႆဢွၵ်ႇတူၺ်းတူၺ်းၶႃႈၼေႃႈ။ ဢေႃႈ ၵေႃႈ ႁဝ်းဢမ်ႇၸႂ်ႉၾႆးၶႃႈ၊ မၼ်းၸႂ်ႉၼမ်ႉလႅတ်ႇၵူၺ်းၶႃႈၼေႃႈ။ ဢဝ်သႂ်ႇၼႂ်း လွတ်ႇမၢၼ်ႇၼႆႉၶႃႈၼေႃႈ။ ၼႆႉၵေႃႈ တေပဵၼ်မၢၼ်ႇၶႃႈၼေႃႈ၊ ပဵၼ်သႂ်ႇၼမ်ႉၼႆႉၶႃႈ လႆႈၶႃႈၼေႃႈ။ ၼႆႉၵေႃႈ မၼ်းတေ ပေႃးဝႃႈၼမ်ႉၼႆႉ ပေႃးမၼ်းတဵမ်ဢဝ်ၼႆ မၼ်းတေၶဝ်ႈမႃးတီႈၼႆႈၼႆၶႃႈၼေႃႈ။ မၼ်းတေမႃးထႅင်ႈဢၼ်ၼႆႉၼႆၵေႃႈ ပေႃးဝႃႈၼမ်ႉၼႆႉ မၼ်းလိူတ်ႇယဝ်ႉၼႆၵေႃႈ မၼ်းၶိုၼ်းၶဝ်ႈၵႂႃႇတီႈၼႂ်းလွတ်ႇၼႆႉ ၶိုၼ်းၶဝ်ႈတီႈၼႂ်းပုင်းၶႃႈၼေႃႈ။ ယဝ်ႉၵေႃႈ ၼႆႉၶႃႈ မၼ်းတၵ်ႉဝႆႉၼိူဝ်လဵၵ်းၼႆႉၶႃႈၼေႃႈ။ ၼႂ်းလွတ်ႇမၼ်းပေႃးငေႃးၶႃႈၼေႃႈ။ ၼႆႉၶႃႈ ၼမ်ႉထွမ်ႇတူၺ်းသဵင်ၽူတ်ႉၶႃႈၼေႃႈ။ သဵင်ၽူတ်ႉ မၼ်းပဵၼ်ဢဝ်ၾႆးတင်ႈၶႃႈၼႃႇ။ ဢူဝ်ႈ ၶႃႈၼႆႉ တူမ်ႈၶဝ်ႈသွႆးပေႃးလႆႈၶႃႈၼႆႉၼေႃႈ။ မၼ်းလိူတ်ႇႁႅင်းၼႃႇၼႆၶႃႈၼေႃႈ။ ၸၢင်ႈဢၢပ်ႇလႆႈၶႃႈ ၶိုၼ်ႈမႃးတူၺ်းၼႆၶႃႈၼေႃႈ။ ၼႆႉၵေႃႈ မိူဝ်ႈၸဝ်ႉမီးၸၢၵ်ႈၶႃႈၼေႃႈ။ ၸၢၵ်ႈၼႆႉ ပေႃးၶဝ်ၵတ်း ပေႃးလႅတ်ႇဢမ်ႇမႆႈၵေႃႈ ၶဝ်ၸႂ်ႉၸၢၵ်ႈၼႃႇၼေႃႈ။ ၼႆႉလႅတ်ႇမႆႈၼႃႇ ၸၢၵ်ႈၼႆႉ ပိၵ်ႉဝႆႉၶႃႈၼေႃႈ။ ၵေႃႈ ၸႂ်ႉဢၼ်လဵဝ်ၵူၺ်းၶႃႈ။ ဢေႃႈ လႆႈၸႂ်ႉၾႆးယဝ်ႉၶႃႈၼႆႉၼေႃႈ။ ပဵၼ်ပေႃးမႆႈလိူတ်ႇႁႂ်ႈၼႆၶႃႈၼေႃႈ။ ပဵၼ်ပေႃးဢဝ်ၾႆးတင်ႈၶႃႈၼေႃႈ။ သမ်ႉပေႃး တူမ်ႈၶဝ်ႈသွႆးပေႃးလႆႈၶႃႈၼႃႇ။ ဢေႃႈ ၼႆႉၵေႃႈ တေပဵၼ်ၼိူဝ်လင်ႁိူၼ်းၼႃႇၶႃႈၼေႃႈ။ ပိူၼ်ႈၵေႃႈ တေၸႂ်ႉၸိူင်ႉၼႆလႆႈၶႃႈ။ ၼၼ်ႉၵေႃႈ ပိူၼ်ႈၸႂ်ႉၶႃႈၼေႃႈ။ ၼၼ်ႉၵေႃႈ ပိူၼ်ႈၸႂ်ႉၶႃႈၼေႃႈ။ တၢင်းၼႆႉၵေႃႈ ၶဝ်ၸႂ်ႉၶႃႈ။ ၼႆႉၵေႃႈ တေပဵၼ်ၼႂ်းဝဵင်းၶႃႈၼေႃႈ။ လႅတ်ႇမႆႈၼႃႇၶႃႈ။ မႆႈၼႃႇၵေႃႈ ဢမ်ႇဝႃႈ မိူဝ်ႈၼႆႉ ယင်းၶႂ်ႈၶႅၼ်းၼႆႉ တင်းၽႃႉၽူၼ်ဢိတ်းၶႃႈၼေႃႈ။ တင်းပေႃးတႃႇၼႆႉ ပေႃးဝႃႈ လႅတ်ႇမႆႈတႅင်ႈတႅင်ႈလႄႈ လူဝ်ႇ ၼႆဝႃႈ ႁိုဝ်ၶႃႈၼေႃႈ။ ၽိဝႆႉ ဢမ်ႇၶႂ်ႈလႆႈၶႃႈ။ ၵေႃႈ ဢဝ်မႃးပိၵ်ႉဝႆႉၵမ်းၶႃႈၼေႃႈ။ ပၼ်ၼမ်ႉလေႃး မၼ်းလိူတ်ႇႁႅင်းၼႃႇၶႃႈၼေႃႈ။ မၼ်းၸႂ်ႉဢမ်ႇလႆႈၶႃႈ။ ၵေႃႈ ၼႆႉၵေႃႈ တေပဵၼ် ၼိူဝ်လင်လဵၵ်းၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ တေပဵၼ်ပွၵ်ႈဢွၼ်ႇတွၼ်ႈၼိုင်ႈၶႃႈ။ ၼႆႉၵေႃႈ ၸိူဝ်းဢၼ်ႁူႉၵေႃႈ တေမီး ၸိူဝ်းဢၼ်ႁူႉၵေႃႈ တေမီးၶႃႈၼေႃႈ။ ၵၼ်ၶႃႈမႃးပေႃးၼႆၶႃႈ။ ဢေႃႈၶႃႈ ၸင်ႇၵွႆႈထူပ်းၵၼ် ဝီႇတီႇဢူဝ်ႇႁူဝ်ၼႃႈၶႃႈၼေႃႈ။ ပၢႆႇပၢႆ။